ဝၢႆးသေၶၢဝ်းဢွၵ်ႇဝႃႇဢမ်ႇပေႃးႁိုင် ထိုင်မႃးၶၢဝ်းဢိုတ်းႁဵၼ်းၼႆလႄႈ ၸိူဝ်းႁဝ်းၶႃႈလုၵ်ႈႁဵၼ်းၵမ်ႈၽွင်ႈလႄႈ ႁူမ်ႈပႃးတင်းၶူးသွၼ်ၵမ်ႈၽွင်ႈ ဢွၼ်ၵၼ်လႆႈဢွၵ်ႇၶၢဝ်းတၢင်း မႃးလဵပ်ႈႁဵၼ်းတီႈဝဵင်းၵၢၼ်ႇၸၼပူႇရီႇ။ ဝူၼ်ႉဝႃႈ လွင်ႈၵၢၼ်ဢွၵ်ႇၶၢဝ်းတၢင်းပွၵ်ႈၼႆႉ တေၸၢင်ႈသၢင်ႈၸွႆႈတိူဝ်းပၼ်ၼမ်ႉၵတ်ႉလႄႈ ပၢႆးဝူၼ်ႉၸဝ်ႈၵဝ်ႇ ၶိုၵ်ႉၶႅမ်ႉတိူဝ်းမႃးယူႇ။ ၵဝ်ၶႃႈၼၼ်ႉၵေႃႈ ပဵၼ်ၵူၼ်းၵေႃႉၼိုင်ႈ ဢၼ်ၵဵၵ်ႉလႆႈလႆႈသႂ်လႄႈ ယွင်ႇမဝ်းၸွမ်းလွင်ႈၵၢၼ်ဢွၵ်ႇၶၢဝ်းတၢင်းမႃးယူႇတႄႉတႄႉဝႃႈဝႃႈ။ ၶၢဝ်းတၢင်းပွၵ်ႈၼႆႉၼၼ်ႉၵေႃႈ ၸင်ႇပေႉမႃးတုမ်ႉယွၼ်ႈႁူဝ်ၸႂ်ၵဝ်ၶႃႈ ႁၢဝ်ႈႁႅင်းၼႃႇၽႅဝ် ႁဵတ်းႁႂ်ႈႁူဝ်ၸႂ်ၵဝ်ၶႃႈ တိုၼ်ႇတဵၼ်ႈသၼ်ႇၶွၼ်း မိူၼ်ၼင်ႇမၢဝ်ႇလႄႈသၢဝ် ႁူပ်ႉထူပ်းမႅၼ်ႈၺႃးၵၼ် ပွၵ်ႈၵမ်းဢွၼ်တၢင်းၼၼ်ႉ။ ယွၼ်ႉလႆႈယိၼ်းဝႃႈ သၢႆသဵၼ်ႈတၢင်းတႃႈလူတ်ႉၾႆး တီႈမိူင်းၵၢၼ်ႇၸၼပူႇရီႇၼႆႉ ပဵၼ်သၢႆသဵၼ်ႈတၢင်းတႃႈလူတ်ႉၾႆး ဢၼ်မီးသိုပ်ႇပိုၼ်း လိုဝ်းလင်ဝႆႉ ၸွတ်ႇတူဝ်ႈလုမ်ႈၾႃႉလႄႈ ၼိုင်ႈၶႅၼ်း လေႃႇမႃးတုမ်ႉယွၼ်ႈမၢၵ်ႇႁူဝ်ၸႂ်ၵဝ်ၶႃႈယဝ်ႉ။ လွမ်လႆႈယိၼ်းဝႃႈ သဵၼ်ႈတၢင်းသၢႆလူတ်ႉၾႆးသၢႆၼႆႉ သၢင်ႈၶိုၼ်ႈမိူဝ်ႈပၢင်ပွႆးတိုၵ်းၵမ်ႇၽႃႇ ပွၵ်ႈၵမ်းသွင်ပုၼ်ႉ။ ယွၼ်ႉဝႃႈၽွင်းၼၼ်ႉ မီးပၢင်ပွႆးတိုၵ်းလၢႆပီလၢႆလိူၼ်လႄႈ ၸုမ်းသိုၵ်းၵျႃႇပၢၼ်ႇၶဝ် လႆႈၽႅၼ်ၵၢၼ်သၢင်ႈသဵၼ်ႈသၢႆတၢင်းတႃႈလူတ်ႉၾႆးဢၼ်ၼႆႉၶိုၼ်ႈမႃး ပုၼ်ႈတႃႇတေတေႃႉသူင်ႇၵူၼ်းသိုၵ်းၶဝ် ႁႂ်ႈပေႃးၵႂႃႇငၢႆႈလူမ်သႂ် ဝႃႈၼႆလႄႈ ႁႂ်ႈဝႆးၶိုတ်းၶၢဝ်းယၢမ်း ဝႃႈၼႆယဝ်ႉ။ ၶဝ်လႆႈတီႉၺွပ်းတဵၵ်းဢဝ် ၶႃႈၸႂ်ႉၸုမ်းသိုၵ်းတၢင်ႇၸုမ်းသေသၢင်ႈ ႁူမ်ႈပႃးတင်းၵူၼ်းဝၢၼ်ႈၵူၼ်းမိူင်းၵမ်ႈၽွင်ႈ။ မိူဝ်ႈၽွင်းၼၼ်ႉ ၵူၼ်းဢၼ်လႆႈၶၢမ်ႇတၢင်းၸုမ်းသိုၵ်းၵျႃႇပၢၼ်ႇၶဝ် တီႉသင်ႇႁႂ်ႈႁဵတ်းသဵၼ်ႈတၢင်းတႃႈလူတ်ႉၾႆးၼၼ်ႉ ဢမ်ႇလႆႈၵိၼ်ဢိမ်ႇ ၶဝ်ႈၼမ်ႉဢႃႁၢၼ်ၵၢၼ်ၵိၼ်ၵေႃႈဢမ်ႇပဵင်းပေႃး တွၼ်ႈတႃႇလဵင်ႉတွင်ႉၵူႈၵေႃႉ ဝႃႈၼႆသေ ဢွၼ်ၵၼ်လႆႈၶၢမ်ႇတၢင်းဢိုပ်းယၢၵ်ႇသေဢမ်ႇၵႃး ပၢႆၺႃးတဵၵ်းတဵင်သေ ႁႂ်ႈႁဵတ်းၵၢၼ်ဝၼ်းဝၼ်းၶိုၼ်းၶိုၼ်းထႅင်ႈၵွၼ်ႇ။ ယွၼ်ႉလွင်ႈၼႆႉသေ ၵူၼ်းၸၢႆးဢၼ်လႆႈၸိုဝ်ႈဝႃႈ မီးဢဵၼ်ႁႅင်းၼိူဝ်ႉၼင်ၵႅၼ်ႇၶႅင် ဢၼ်ဝႃႈၼၼ်ႉၵေႃႈ ႁိုဝ်တေၸၢင်ႈဢူတ်းယဵၼ်ႇၵၼ်ႈၸႂ်တေႃႇသူႈလႆႈ လွင်ႈၶၢၼ်ၸႂ်လူင်ပွၵ်ႈၼၼ်ႉ ၵႃႈလႆႈလူမ်ႉၵိင်ႈတၢႆၽၢတ်ႇယၢၼ်ႁိူၼ်းယေး မေးႁၵ်ႉလုၵ်ႈလၢင်းၵႂႃႇပႅတ်ႈဢွၼ်တၢင်းယူႇယဝ်ႉ။ သင်ၼပ်ႉႁူဝ်ၵူၼ်းဢၼ်လႆႈတၢႆယွၼ်ႉသၢႆသဵၼ်ႈတၢင်းတႃႈလူတ်ႉၾႆးသၢႆၼႆႉၸိုင် ၼပ်ႉဢၢၼ်ႇႁူဝ်သႅၼ်မၼ်းၼႆယူႇ။ သင်ၼပ်ႉသွၼ်ႇတူၺ်း ပႅၼ်ႈလဵၵ်းမႆႉဢၼ်မွၼ်ဝႆႉတီႈတႂ်ႈသဵၼ်ႈတၢင်းလူတ်ႉၾႆးၼၼ်ႉ ၵႂႃႇထိုင်တီႈလႂ်ၼႆၵေႃႈ မီးၵူၼ်းဢၼ်လႆႈလူမ်ႉတၢႆထိုင်တီႈၼၼ်ႈၼႆယဝ်ႉ။ သၢႆသဵၼ်ႈတၢင်းတႃႈလူတ်ႉၾႆးသၢႆၼႆႉ ၸင်ႇမီးၸိုဝ်ႈဝႃႈ သဵၼ်ႈတၢင်းလူတ်ႉၾႆးမႃႇရၼ။ မႃႇရၼၵေႃႈ ဢၼ်ပွင်ႇဝႃႈ လွင်ႈတၢင်းတၢႆ ဢၼ်ဝႃႈၼၼ်ႉယဝ်ႉ။ ထႅင်ႈလွင်ႈၼိုင်ႈ ၶၢဝ်းတၢင်းပွၵ်ႈၼႆႉၼၼ်ႉၵေႃႈ ပဵၼ်ပွၵ်ႈဢွၼ်တၢင်းသုတ်း ဢၼ်လႆႈၼင်ႈၶီႇၼိူဝ်လူတ်ႉၾႆးသေဢွၵ်ႇၶၢဝ်းတၢင်း ပဵၼ်ဢၼ်လီၸူမ်းသိူဝ်းလႄႈတိုၼ်ႇတဵၼ်ႈ။ ၵူၺ်းၵႃႈ မၢင်ၵမ်းၵေႃႈ ဝူၼ်ႉထိုင်ဝိၺိၺ်ႇၶွၼ်ငဝ်း ၽူႈၵူၼ်းဢၼ်လႆႈလူႉလူမ်ႉတၢႆမိူဝ်ႈၽွင်းၼၼ်ႉၵေႃႈ ႁဵတ်းႁႂ်ႈၶူၼ်ၼိူဝ်ႉလေႃႈၶီႈမႃး ပဵၼ်ၵမ်းပဵၼ်ၵမ်းယူႇ။ လွင်ႈဢွၵ်ႇၶၢဝ်းတၢင်းၼၼ်ႉ ဢမ်ႇတွၼ်ႉမိူၼ်ၵၼ်သေပွၵ်ႈ။ မၢင်ပွၵ်ႈႁဵတ်းႁႂ်ႈႁဝ်းၸူမ်းသိူဝ်း၊ မၢင်ပွၵ်ႈသၢင်ႈႁဵတ်းႁႂ်ႈႁဝ်းၵူဝ်၊ မၢင်ပွၵ်ႈၵေႃႈ ႁဵတ်းႁႂ်ႈႁဝ်းၶႂ်ႈႁွင်ႉၶႂ်ႈႁႆႈ။ ၵူၺ်းၵႃႈ တင်းမူတ်းတင်းသဵင်ႈ ၵူႈပွၵ်ႈၵူႈၵမ်းၼၼ်ႉတႄႉ ပဵၼ်တွၼ်ႈသွၼ်လီယဝ်ႉ တွၼ်ႈတႃႇၶႃႈႁဝ်းၼၼ်ႉ။ ၽွင်းတိုၵ်ႉၼင်ႈၼိူဝ်လူတ်ႉၾႆးၼၼ်ႉ လွမ်ငွၵ်ႈဝႆႉယႅၵ်ႉတူၺ်း သွင်ၶႅပ်ႇၶၢင်ႈတၢင်းသေ လႆႈႁၼ်မႅၼ်ႈတူၼ်ႈမႆႉတူၼ်ႈတွၵ်ႇ မွၵ်ႇယိူဝ်ႈၽၵ်းယႃႈၼၢင်းၶဵဝ် လႄႈ ပဵဝ်လူမ်းဢၼ်ထွင်ထူဝ်းပတ်ႉဝႂ်မႆႉဢွၼ်ႇပိဝ်ဝႆႉ လႄႈ ႁၼ်မႅၼ်ႈပႃးထႅင်ႈ ၽုင်ၼူၵ်ႉၽုင်ၵႃ မိၼ်သၢတ်ႇၽၢတ်ႇၵႂႃႇၵႂႃႇၶိုၼ်းၶိုၼ်း ယူႇၸွမ်းပၢႆမႆႉပၢႆတွၵ်ႇ လႄႈ ၵႄႈၼမ်ႉသႂ် ၸင်ႇသမ်ႉပေႉမႃးပၼ်တၢင်းၵတ်းယဵၼ်ၸႂ်တႄႉၼေႃႈ။ ပေႃးႁဝ်းမႃးတူၺ်းၶိုၼ်း ၵူၼ်းႁဝ်းၵမ်ႈၼမ်ၼၼ်ႉၸိုင် ဢွၼ်ၵၼ်ၶတ်းၸႂ်ႁႃငိုၼ်း ၶႂ်ႈမၢၵ်ႈၶႂ်ႈမီး သေပဵၼ်သထေးလူင် ယွမ်းဢွၵ်ႇယၢၼ်ၽၢတ်ႇႁိူၼ်း ယွမ်းတုၵ်ႉယွမ်းၶၢၼ်ၸႂ် ပုၼ်ႈတႃႇဝၼ်းၼိုင်ႈ တေလႆႈမီးတၢင်းသိူဝ်းၼႆယူႇ။ တၢင်းသိူဝ်းဢၼ်တႄႉၼၼ်ႉ ပုၼ်ႈတႃႇၵူၼ်းၵူႈၵေႃႉၼၼ်ႉ မိူၼ်ႁိုဝ်ၼႆ ၵဝ်ၶႃႈဢမ်ႇႁူႉလႆႈ။ ၵူၺ်းၵႃႈ တွၼ်ႈတႃႇၵဝ်ၶႃႈတႄႉ ၸႂ်ႉၸၢတ်ႈပၢၼ်ငၢႆႈငၢႆႈ ယူႇၵႂႃႇၸိူင်ႉၼႆၼၼ်ႉ မိူၼ်ႁၢင်ႈၵတ်းယဵၼ်ၸႂ်လႄႈ ၶိုၵ်ႉၶႅမ်ႉလီတီႈသုတ်းယဝ်ႉ။ မိူဝ်ႈၵဝ်ၶႃႈလႆႈၼင်ႈယူႇၸူဝ်ႈၵႅပ်ႉၵမ်းၼိုင်ႈသေ ဝူၼ်ႉဝႃႈ ၵဝ်ၶႃႈလႆႈလွမ်ဝူၼ်ႉၶူၼ်ႉထိုင်ၶိုၼ်း ၶၢဝ်းတၢင်းၸူဝ်ႈၸၢတ်ႈပၢၼ်ၽဝ ဢၼ်ပူၼ်ႉမႃးၼၼ်ႉသေ လွမ်ထၢမ်တူဝ်ၵဝ်ႇဝႃႈ လွင်ႈဢွၵ်ႇၶၢဝ်းတၢင်းၼၼ်ႉ လႆႈတွၼ်ႈသွၼ်သင်ၽွင်ႈ။ ၽွင်းၼၼ်ႉ ႁဵတ်းႁႂ်ႈၵဝ်ၶႃႈဝူၼ်ႉထိုင်လႆႈၶေႃႈတွပ်ႇမၢင်လွင်ႈသေ တၢင်းႁူႉပၢႆးႁၼ် ဢၼ်ၸဝ်ႈၵဝ်ႇလႆႈႁဵၼ်းလႆႈသွၼ်မႃးၼၼ်ႉ ၼိုင်ႈႁဵၼ်းသုင် ၼိုင်ႈႁဵၼ်းၵႂႃႇတိၵ်းတိၵ်း ၸိူင်ႉၼၼ်ၵေႃႈ မိူၼ်ၼင်ႇမႃးႁဵတ်းႁႂ်ႈဢတ်ႉတမႃႇၼတူဝ်ၸဝ်ႈၵဝ်ႇ ၶႅင်ၶိုၼ်ႈ ယႂ်ႇသုင်ၶိုၼ်ႈမႃးထႅင်ႈ။ မၢင်လွင်ႈဝူၼ်ႉဝႃႈ ၸဝ်ႈၵဝ်ႇႁူႉ ၸဝ်ႈၵဝ်ႇၶႅၼ်ၼႃႇ။ ၵူၺ်းၵႃႈ မိူဝ်ႈၽွင်းလႆႈဢွၵ်ႇၶၢဝ်းတၢင်းၼၼ်ႉ တၢင်းႁူႉၼမ်ႉၵတ်ႉတၢင်းမေႃ ဢၼ်ၸဝ်ႈၵဝ်ႇႁူႉမေႃဝႆႉၼၼ်ႉ တိုၵ်ႉပဵၼ်မိူၼ်ၼင်ႇၽွင်မဵတ်ႉသၢႆးလဵၵ်ႉလဵၵ်ႉဢွၼ်ႇဢၼ်ၼိုင်ႈၵူၺ်း။ သင်တႅၵ်ႈမိူၼ်ၵူၼ်းၽူႈလူလိၵ်ႈၵေႃႈ တိုၵ်ႉလူလႆႈၼိုင်ႈၼႃႈၵူၺ်း။ ယွၼ်ႉဝႃႈ ဢၼ်ၸဝ်ႈၵဝ်ႇပႆႇႁူႉၼၼ်ႉ တိုၵ်ႉမီးထႅင်ႈတင်းၼမ် ၵႂၢင်ႈၵႆ ၼင်ႇၼမ်ႉသမုၵ်ႉတရႃႇလူးၵွၼ်ႇ။ ဢၼ်ၼႆႉပဵၼ်တီႈမၢႆတွင်း ပွတ်းဢွၼ်ႇတွၼ်ႈၼိုင်ႈ ဢၼ်လႆႈၵဵပ်းၸူးဝႆႉ မိူဝ်ႈလႆႈဢွၵ်ႇၶၢဝ်းတၢင်း မိူဝ်ႈဝၼ်းထီႉ 21 လိူၼ်ထူၼ်ႈ 10 2019 တီႈၵၢၼ်ႇၸၼပူႇရီႇ ၸိုင်ႈထႆး။